မႂ်ႇသုင်ၶႃႈ မႂ်ႇသုင်။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၼႂ်းဝၼ်းထီႉ 14 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထိူင်းဢိတ်းၼိုင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈ ၶၢဝ်းယၢမ်းမၼ်းဢမ်ႇပေႃးတၼ်းလီၼႆႉၶႃႈၼေႃႈ။ ၵွပ်ႈပိူဝ်ႈ ပဵၼ်ႁႅင်းၵၢၼ်ယၢၼ်မိူင်းဢွၼ်ႇၵေႃႉၼိုင်ႈၵူၺ်းလႄႈ တႃႇတေမႃးၶတ်းၸႂ်လၢတ်ႈၶၢဝ်ႇၼႄပီႈၼွင်ႉၶဝ်ၵေႃႈ တေလႆႈၶတ်းၸႂ်တႄႉတႄႉလႄႈ ၸင်ႇလႆႈဢွၵ်ႇမႃးလၢတ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈ ၼႂ်းဝၼ်းမိူဝ်ႈလဵဝ်ၼႆႉၼႆႉၶႃႈၼေႃႈ ဢၼ်တီႈၶႃႈႁဝ်းလႆႈထွမ်ႇၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇသေ ဢၼ်ၶၢဝ်ႇၼွၵ်ႈမိူင်းလႄႈ ၶၢဝ်ႇၼႂ်းမိူင်းထႆးလႄႈ ၶၢဝ်ႇတၢင်းမိူင်းမၢၼ်ႈ ဢၼ်လႆႈဢွၵ်ႇမႃးၼၼ်ႉၼႆႉ ၶၢဝ်ႇၼႂ်းမိူင်းမၢၼ်ႈၼႆႉ ဢမ်ႇလႆႈပဵၼ်ၵၢင်ၶႃႈၼႃႇ။ ၶၢဝ်ႇမၢၼ်ႈၶဝ်ၼႆႉ ဢမ်ႇလႆႈပဵၼ်ၵၢင်ၶႃႈ။ ၶၢဝ်ႇမၢၼ်ႈၶဝ်ၼႆႉ တေဢမ်ႇပဵၼ်ၵၢင်ၸိူင်ႉႁိုဝ်လႃႇၼႆ ၶဝ်တေဢဝ်ဢယေးတပ်ႉသိုၵ်းၶဝ် ၶဝ်တေဢဝ်ဢယေးပုၼ်ႈတႃႇၸၢဝ်းၶိူဝ်းမၢၼ်ႈၶဝ်ၵူၺ်းၼႆၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်ၼႆႉၼႆ ၼႂ်းတီႈဢၼ်ၶဝ်ဢဝ်ဢယေးတပ်ႉသိုၵ်းၶဝ်လႄႈ တႃႇၵူၼ်းမိူင်းမၢၼ်ႈၶဝ်ၵူၺ်းၼၼ်ႉၼႆႉ ၶဝ်ပွင်ႇဝႃႈ ႁဝ်းၵူၼ်းၸၢဝ်းၶိူဝ်းၼႆႉ မၼ်းမိူၼ်ၵၼ်ၼၼ်ႉၶႃႈၼႃႇ။ ႁဝ်းၵူၼ်းၸၢဝ်းၶိူဝ်းၼႆႉ တေဢမ်ႇမီးတၢင်းတႃႇတေပဵၼ်ၸၢဝ်းၶိူဝ်းမၢၼ်ႈၶဝ်ၵႂႃႇလႆႈလႄႈ တႃႇတေႁႂ်ႈၸၢဝ်းၶိူဝ်းၼႆႉ ယူႇပႃႈတႂ်ႈၶဝ်ၵႂႃႇတိၵ်းတိၵ်း ႁဵတ်းၸိူင်ႉၼႆၵူၺ်းၶႃႈ။ ၶၢဝ်ႇမိူင်းမၢၼ်ႈၶႃႈၼႃႇ။ ဢၼ်ၼႆႉၶၢဝ်ႇမၢၼ်ႈၶဝ်။ ၵမ်းၼႆႉ ပေႃးႁဝ်းမႃးတူၺ်းၶၢဝ်ႇမၢၼ်ႈၶဝ်ဢွၵ်ႇဝႆႉၸိူင်ႉၼၼ်ယဝ်ႉၼႆ ႁဝ်းၶိုၼ်းမႃးတူၺ်းၶၢဝ်ႇထႆး ၶၢဝ်ႇၼွၵ်ႈမိူင်းၶဝ် လၢႆႁူဝ်ၶေႃႈၶၢဝ်ႇသေ ႁဝ်းၶိုၼ်းမႃးပႄႇပၼ်။ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ တုၵ်းယွၼ်းႁႂ်ႈၵူႈၸုမ်း ၵူႈမူႇၵူႈၸုမ်း ဢၼ်ယိပ်းၵွင်ႈၵၢင်ႇယူႇၼႂ်းၸၢဝ်းၶိူဝ်း ၼႂ်းၸၢဝ်းၶိူဝ်းမိူင်းႁူမ်ႈတုမ်ၼၼ်ႉ ဢၼ်ဢမ်ႇလႆႈၵိုတ်းတိုၵ်း လူင်းလၢႆးမိုဝ်းၵိုတ်းတိုၵ်း NCA ပတ်းပိုၼ်ႉဝႃႈၼၼ်ၼႃႇ ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ဢၼ်ဝႃႈၼၼ်ႉႁေ ႁႂ်ႈမႃးပွင်ႇၸႂ်ၵၼ်ႁေ ႁူမ်ႈမိုဝ်းၵၼ်သေ တေႃႇသူႈၽူႈမိူၵ်ႈမႆႈသိုၵ်းမၢၼ်ႈၼႆႉ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈသင်လႄႈၼႆ ၸဝ်ႈယွတ်ႈသိုၵ်းၼႆႉ ဢမ်ႇယွမ်းပွႆႇပႅတ်ႈၸၢဝ်းၶိူဝ်းလႃႇ၊ ဢမ်ႇယွမ်းႁဵတ်းႁႂ်ႈၸၢဝ်းၶိူဝ်း ပဵၼ်ၸၢဝ်းၶိူဝ်းဢၼ်ၼႃႈလဵၵ်ႉလႃႇၼႆ။ ၸဝ်ႈယွတ်ႈသိုၵ်းပဵၼ်တပ်ႉသိုၵ်း RCSS ၼႆၵေႃႈ မၼ်းဢမ်ႇယၢမ်ႈထၢင်ႇလဵၵ်ႉတပ်ႉသိုၵ်းလႂ်သေပွၵ်ႈ။ ၵူၺ်းၵႃႈ ဢၼ်တပ်ႉသိုၵ်းၵူႈတပ်ႉသိုၵ်း ထၢင်ႇလဵၵ်ႉမၼ်းၸဝ်ႈႁေ တႃႇတေဢဝ်ဢွင်ႇပေႉမၼ်းၸဝ်ႈလႆႈၼၼ်ႉၼႆ ၶတ်းၸႂ်ႁူမ်ႈၵၼ်ပဵၼ်မူႇပဵၼ်ၸုမ်းသေ ဢၢၼ်းတေႃႇတၢၼ်ႈ ဢၢၼ်းတိုၵ်းၸဝ်ႈႁဝ်း ႁႂ်ႈပေႃးလူမ်ႉၵွႆၼႆ။ ၼႂ်းဝၼ်းမိူဝ်ႈၼႆႉ ၼႂ်းမိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ်ၼႆ သူၸဝ်ႈၶိုၼ်းၵႂႃႇမုင်ႈတူၺ်းလီလီၶႃႈ။ ၶိုၼ်းၵႂႃႇမုင်ႈတူၺ်းလီလီၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ႁဝ်းၶႃႈၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ယူႇၼႆႉ။ ဢၼ်ပိူင်ပဵၼ်ၼႆႉၼႆႉ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ မၼ်းတုၵ်းယွၼ်းထိုင်လုမ်းၵမ်ႇၽႃႇၶႃႈ။ ဢမ်ႇၸႂ်ႈဝႃႈ မၼ်းႁႂ်ႈတုၵ်းယွၼ်းႁဝ်းၶႃႈ ပဵၼ်ၸိူင်ႉၼၼ်ၸိူင်ႉၼႆၵူၺ်း။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေႁဵတ်းသင်ပၼ်တႃႇၵူၼ်းမိူင်း၊ ႁဝ်းတေဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈ ၵႂႃႇၸိူင်ႉႁိုဝ်ၼႆ မၼ်းၸဝ်ႈဢမ်ႇလႆႈဢဝ်ၸိူဝ်ႉၶိူဝ်းတႆးႁဝ်းၶႃႈပဵၼ်ယႂ်ႇ၊ ဢဝ်ၸိူဝ်ႉၶိူဝ်းၸၢဝ်းၶိူဝ်းဢွၼ်ႇၼၼ်ႉ ပဵၼ်ၶီႈၶႃႈ ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈၵျေႃးႁဝ်း ပိူၼ်ႈယွၵ်ႇႁဝ်း ပိူၼ်ႈလႅၼ်ႁဝ်း ဢၼ်ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း RCSS ဢွၼ်ႁူဝ်ထူဝ်းၼႃႈဢွၼ်ႁဵတ်းၼၼ်ႉ ၵႂႃႇၸွမ်းတၢင်းဢၼ်ထုၵ်ႇမႅၼ်ႈယဝ်ႉၶႃႈ။ ဢၼ်ၸုမ်းမၢၼ်ႈလႄႈ ဢၼ်ၸုမ်းမၢၼ်ႈၼႃႈၵမ်ႇၶဝ် ၵူဝ်သေပိူၼ်ႈၼၼ်ႉၼႆ ၸုမ်းၸဝ်ႈယွတ်ႈသိုၵ်းၶႃႈ ဢမ်ႇလႆႈထၢင်ႇလဵၵ်ႉၵူၼ်း ၸုမ်းသိုၵ်းလုၵ်ႉၽိုၼ်ႉႁေၸုမ်းၶႃႈၼႃႇ။ ၵူၺ်းၵႃႈ လွင်ႈၼႆႉ မၢၼ်ႈၵူဝ်သေၸုမ်းၶႃႈၼႃႇ၊ မၢၼ်ႈၵူဝ်သေၸုမ်းၶႃႈ။ ၵွပ်ႈပိူဝ်ႈသင်လႄႈ မၢၼ်ႈၵူဝ်သေၸုမ်းၼႃႇ၊ ဝႃႉၵေႃႈမီး လွင်ႈဢၼ် လၢၵ်ႈၼၢၵ်ႈၵွင်ႈၵၢင်ႇ ၵူႈသၢမ်သႅၼ်းပိူင် ဝႃႉၵေႃႈမီး။ မိူၼ်ၸိူင်ႉၼင်ႇ ၶိူင်ႈမိၼ် ဢိင်ပႅၼ်ႇပိုၵ်းပိုၵ်း ဢၼ်ၼၼ်ႉၵေႃႈ ဝႃႉမီး။ မိူၼ်ၸိူင်ႉသိုၵ်းလွႆၵေႃႈမီး ဢၼ်ၵႂႃႇသိမ်းဢဝ်ၶွင်မၢၼ်ႈမႃး ႁႂ်ႈမႃးႁဵတ်းၶွင် ပဵၼ်ၶွင်ၼႃႈတိူဝ်ႉတူဝ်ၸဝ်ႈၵဝ်ႇၼၼ်ႉ မၢၼ်ႈၶဝ်တိုၼ်းဢမ်ႇၵူဝ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၸဝ်ႈယွတ်ႈသိုၵ်းၼႆႉ ဢမ်ႇလႆႈပျႃးၼႄလူတ်ႉထၢင်ႇ ဢမ်ႇပျႃးၼႄလူတ်ႉတိုၵ်း ဢမ်ႇပျႃးၼႄတရူၼ်း ဢမ်ႇပျႃးၼႄဢိင်ပႅၼ်ႇ ဢဝ်မႃလဵၵ်းဢွၼ်ႇတူဝ်လဵဝ်ၵူၺ်း မႃးပျႃးၼႄ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼၼ်ႉၼႆႉ ႁဵတ်းသင်လႄႈ မၢၼ်ႈတိုၼ်ႇသၢၼ်ႈလႄႈ ၵူဝ်သၼ်ႇပေႃးတၢၼ်ႇၼႆႉလႃႇၼႆႉ။ ႁဵတ်းသင်လႄႈ ၸဝ်ႈယွတ်ႈသိုၵ်းၼႆႉ ပဵၼ်ၵူၼ်းဢၼ်ယူႇၸွမ်းၼႄၸႃႉၽေ ဢဝ်တီႈၼိူဝ်လွႆယဵၼ်းပဵၼ်ဝဵင်းၵႂႃႇၼၼ်ႉႁေ ႁဵတ်းႁႂ်ႈမၢၼ်ႈတူၵ်းၸႂ် ဢဝ်ၸႂ်တူၵ်းတီႈၼႆႈၶႃႈ။ ၵူၺ်းၵႃႈ ၼႆႉ ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ လၢတ်ႈၵႂၢမ်းဝႃႈ တုၵ်းယွၼ်းႁႂ်ႈၵူႈၸၢဝ်းၶိူဝ်း ၽွမ်ႉၵၼ်သေ တိုၵ်းမၢၼ်ႈ ဢၼ်ဝႃႈၼၼ်ႉ ၸဝ်ႈၵေႃႈဢမ်ႇလႆႈလၢတ်ႈဝႃႈ ႁႂ်ႈတိုၵ်းမၢၼ်ႈ၊ ယွၼ်းႁႂ်ႈၸုမ်းသိုၵ်းၵူႈၸုမ်းၸုမ်း ဢၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉ ၽွမ်ႉသဵင်ပဵင်းပၢၵ်ႇၵၼ်ႁေ မႃးတင်ႈပဵၼ်ၾႅတ်ႇတရႄႇ မိူင်းႁူမ်ႈတုမ် ဢၼ်ၸႅတ်ႈၸၢင်ႇၼႆ။ ၵူၺ်းၵႃႈ ၸုမ်းလႂ်တေဢမ်ႇၽွမ်ႉ ၸုမ်းလႂ်တေသၢၼ်ၶတ်းၼႆႉ ႁဝ်းမႃးတူၺ်းၸွမ်းငဝ်းလၢႆး ဢၼ်တီႈလုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼႆႉၼႃႇ ႁဝ်းမႃးတူၺ်း လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ ပဵၼ်ၸိူင်ႉႁိုဝ်လႄႈ ၵဝ်ၶႃႈမႃးလၢတ်ႈဝႃႈ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ ဢမ်ႇမီးၼမ်ႉၵတ်ႉႁႃႉၼႆ မီးၶႃႈ မီးၼမ်ႉၵတ်ႉသေဢိတ်း။ သူၸဝ်ႈၶိုၼ်းၵႂႃႇတူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ ၼႂ်းဝၼ်းမိူဝ်ႈၼႆႉ ဢၼ်တပ်ႉသိုၵ်း RCSS ထွႆလူင်းမႃးမိူင်းတႆးပွတ်းႁွင်ႇ ၶၢဝ်းတၢင်း 3 ပီ ဢၼ်လီၼၼ်ႉ မီးတီႈလႂ်ၶႃႈ။ မိူင်းတႆးပွတ်းႁွင်ႇ ၵူၼ်းမိူင်းတႆးၵိုၼ်းဢိုၵ်းဢိုၵ်းၼႆႉ ဢမ်ႇၼၼ် ၸၢဝ်းၶိူဝ်းလႆႈႁဵတ်းလွင်ႈၵတ်းလွင်ႈယဵၼ် ၼႂ်းၼႃႈတီႈၽႂ်မၼ်းၼႆႉ ဢမ်ႇမီးသေတီႈၶႃႈ။ ၵွပ်ႈပိူဝ်ႈၼၼ်လႄႈ RCSS ထွႆလူင်းမႃးမိူင်းတႆးပွတ်းၸၢၼ်း ဢၼ်ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ယိုဝ်းၵၼ်ဢိူဝ်ႈ တိုၵ်းၵၼ်ဢိူဝ်ႈ ၵမ်းၸုမ်းၼႆႉၵႂႃႇႁႅမ်ၸုမ်းၼႆႉ ၸုမ်းၼႆႉၵႂႃႇႁႅမ်ၸုမ်းၼႆႉ တွင်ႈမီးၶႃႈ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႅၼ်ၵၢၼ်ဢၼ်ပိူၼ်ႈၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉ ပိူၼ်ႈဢမ်ႇၸႂ်ႉႁႅင်းဢႃႇၼႃႇလႄႈ ၵဝ်ၵတ်ႉမႂ်းၶႅၼ်ႇ ႁႂ်ႈတႅၼ်ႇႁူဝ်ၵၼ်ၵူၺ်း ဢၼ်ၼႆႉၶႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉၼႆႉ မၼ်းပိူင်ပဵၼ်ၽူႈဢွၼ်ႁူဝ်ႁႃႉ ပိူင်ပဵၼ်ၵူၼ်းဢွၼ်ႁူဝ် ဢမ်ႇမီးဢွၵ်းဢေႃႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ လွင်ႈၼႆႉ။ ပေႃးၶႃႈမႃးဝူၼ်ႉတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ မၼ်းပဵၼ်ပိူင်ပဵၼ်ဢၼ်ၽူႈဢွၼ်ႁူဝ်ဢမ်ႇမီးၼမ်ႉၵတ်ႉ ဢမ်ႇလဵပ်ႈႁဵၼ်းၵၢၼ်မိူင်း ဢမ်ႇလဵပ်ႈႁဵၼ်းၵၢၼ်သိုၵ်း ပၢႆးတိုၵ်းပိူၼ်ႈၼႆႉ ဢၢၼ်းၸႂ်ႉဢႃႇၼႃႇသေ ဢၢၼ်းၸႂ်ႉဢႃႇၼႃႇမၢၵ်ႇၵွင်ႈသေ ဢဝ်ၵူၺ်းဢမ်ႇလႆႈ။ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ ၼႂ်းဝၼ်းမိူဝ်ႈၼႆႉ သဵင်ၵွင်ႈဢမ်ႇတႅၵ်ႇ ႁဵတ်းသင်ပိူၼ်ႈသမ်ႉၵူဝ်လႃႇၼႆ။ ဢၼ်ၼႆႉၶႃႈဢေႃႈ လီလႆႈယုၵ်ႉယွင်ႈ၊ ဢၼ်ၼႆႉၶႃႈဢေႃႈ လီလႆႈဢဝ်ၵုင်ႇမုၼ်ၼႃႇ၊ ဢၼ်ၼႆႉၶႃႈဢေႃႈ လီလႆႈဢဝ်ၵုင်ႇမုၼ်။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၸႂ် RCSS ဢိူဝ်ႈ၊ ပဵၼ်ၵူၼ်းၼႂ်းမုၵ်ႉၸုမ်း RCSS ဢိူဝ်ႈၼႆ ၵဝ်ၶႃႈဢမ်ႇလႆႈပဵၼ်ၶႃႈ။ ၵဝ်ၶႃႈမႃးထတ်းတူၺ်း ၽႂ်ႁဵတ်းမႅၼ်ႈ ၽႂ်ႁဵတ်းထုၵ်ႇ ၽႂ်ၵႂႃႇၸွမ်းၸီးၵၢၼ်းၵၢၼ်မိူင်း ၽႂ်ႁဵတ်းၸွမ်းၸီးၵၢၼ်းတပ်ႉသိုၵ်းဢၼ်မၢၼ်ႇမႅၼ်ႈၼႆ ၵဝ်ၶႃႈတေလၢတ်ႈၵႂႃႇၸွမ်းတၢင်းမၼ်း ပဵၼ်ၸိူင်ႉၼႆၵူၺ်း။ ၼႂ်းဝၼ်းမိူဝ်ႈၼႆႉ မၢၼ်ႈၶဝ်ႁဵတ်းသင်လႃႇ၊ ၽူႈဢွၼ်ႁူဝ်မၢၼ်ႈၵႂႃႇမီးဝႆႉတီႈပၢင်သၢင်း ဢၼ်တီႈပဵၼ်ၶိၼ်ႇယုၼ်ႉႁႃႉ ဢၼ်ပႆႇတၢႆၸိူဝ်းၼၼ်ႉ ဢၼ်တီႈဢမ်ႇယူႇလႆႈမႃးၼႂ်းမိူင်းမၢၼ်ႈၼၼ်ႉ ၵႂႃႇယူႇၼႂ်းၼႃႈတီႈဝႃႉၵုမ်းၵမ်ၼႃႇ။ ၵမ်းၼႆႉ ၶဝ်ၸိူဝ်းၼႆႉၵေႃႈ ဢမ်ႇၶႂ်ႈၶူပ်းၵၼ် ၸၢၼ်ႈပၢႆႈၵႂႃႇယူႇၼၼ်ႉၵေႃႈ ဢၢၼ်းဢဝ်လၢႆးၵတ်းယဵၼ်ႁေ ဢုပ်ႇဢူဝ်းၶိုၼ်း မိၼ်းဢွင်ႇလၢႆႇႁဵတ်းၼႆ ၵႂႃႇငူပ်ႉငီႉၵၼ်သင်ဝႃႈ ၶဝ်ၸိူဝ်းၼႆႉ ဢၼ်ၵႂႃႇယူႇဝႆႉၼႂ်းၼႃႈတီႈဝႃႉၵုမ်းၵမ် ဝႃႉတူင်ႉတိုၼ်ႇတႃႇတေတိုၵ်းသိုၵ်းမၢၼ်ႈၼႆႉ ၸႃႉၶဝ်ၼၼ်ႉ ပေႃးတွႆႇသၢႆၵႂႃႇႁႃ ဢၢႆႈၸုမ်းသိုၵ်းမိၼ်းဢွင်ႇလၢႆႇဢၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇဝႃႈ ဝႃႉတေတိုၵ်းမၢၼ်ႈ မၢၼ်ႈတေတိုၵ်းဝႃႉ ဢၼ်ဝႃႈၼၼ်ႉ မၼ်းမီး။ ၵူၺ်းၵႃႈ ၸုမ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ လွႆ ၵူဝ်းၵၢင်ႉ SSPP လႄႈ ၸုမ်းပျီႇသူႉၸိတ်ႉၶဝ်ၸိူဝ်းၼႆႉ ယႃႇပေၵႂႃႇလႅၼ်ႈၸွမ်းၵူၼ်းဝႃႉၵူၼ်းမၢၼ်ႈၶႃႈ။ ပေႃးသူၵႂႃႇလႅၼ်ႈၸွမ်းမိူဝ်ႈလႂ် မိူဝ်ႈၼၼ်ႉၼႃႇ ဢၼ်သူတေတူၵ်းတႅမ်ႇ။ ဢမ်ႇၸႂ်ႈဝႃႈ တပ်ႉသိုၵ်းတူၵ်းတႅမ်ႇၶႃႈ၊ ၵူၼ်းမိူင်းၸၢဝ်းၶိူဝ်းႁဝ်းၶႃႈ တူၵ်းတႅမ်ႇလႄႈ တုၵ်ႉၶၵိၼ်းၸႂ် ဢၼ်ၼႆႉၶႃႈ။ ပေႃးဝႃႈ ပိူင်ပဵၼ်ဢၼ်ၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ၶိုၼ်းၵႂႃႇထတ်းတူၺ်း ဢၼ်ၽႂ်မၼ်းၶႃႈၼႃႇ။ ၶိုၼ်းၵႂႃႇထတ်းတူၺ်း ဢၼ်ၽႂ်မၼ်းၶႃႈ။ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉၼၼ်ႉ မၼ်းပဵၼ်ပိူင်ပဵၼ် လွင်ႈဢၼ်ပိူၼ်ႈ လွၵ်ႇလႅၼ်ပႅတ်ႉတႃ ၵူၼ်းမိူင်းႁဝ်း ႁဵတ်းၼႆမႃးယူႇ ပီယၢဝ်းၶၢဝ်းႁိုင်သေဢမ်ႇၵႃး မႃးလႅၼ်ပႃး လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶႃႈ ၸႃႉၵႂႃႇၸိူဝ်းၼႆႉ။ ႁဝ်းၶႃႈဢမ်ႇလႆႈလႅၼ် ႁဝ်းၶႃႈဢမ်ႇလႆႈလွၵ်ႇၸၢဝ်းၶိူဝ်းလႂ် ႁဝ်းၶႃႈဢမ်ႇလႆႈပေႉၵိၼ်ၸၢဝ်းၶိူဝ်းလႂ် ဢၼ်ဝႃႈၼၼ်ႉ လႆႈႁၼ်တႂ်ႈတႃၶဝ်ၼႃႇ။ ႁဝ်းလႆႈႁၼ်တႂ်ႈတႃၶႃႈ။ ၵွပ်ႈပိူဝ်ႈ ၵၢၼ်ၸိူဝ်းၼႆႉၼၼ်ႉ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းႁဵတ်းၵူၺ်းၵေႃႈ တေပဵၼ်လႆႈ၊ ဢမ်ႇၸႂ်ႈဝႃႈ တႆးၸုမ်းလဵဝ်ႁဵတ်းၵႂႃႇၵေႃႈ ပဵၼ်လႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၵူဝ်ႁဝ်းလႄႈ လီလႆႈပႆယၢင်ႈၵႂႃႇၸွမ်းလင်လွႆးလွႆးၼၼ်ႉၼႆႉ မိူၼ်ၸိူင်ႉၼင်ႇ ၸုမ်း RCSS ၼႆႉ လီလႆႈယုၵ်ႉယွင်ႈတႄႉတႄႉၶႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပေႃးဝႃႈႁဝ်းမႃးၶိုၼ်းတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ယူႇၸိူဝ်းၼႆႉ ပိူင်ပဵၼ်လွင်ႈတႄႉၸိူဝ်းၼႆႉ ပေႃးၼႆ ႁဝ်းၶႃႈတေႁဵတ်းၵႂႃႇၸိူင်ႉႁိုဝ်၊ ႁဝ်းၶႃႈတေၵႂႃႇၸွမ်းငဝ်းလၢႆးပိူင်ပဵၼ်မၼ်းၸိူင်ႉႁိုဝ်ၼႆ ၸွင်ႇပီႈၼွင်ႉၶဝ်ႁူႉၶႃႈၼႆ။ ပီႈၼွင်ႉၶဝ်ၵေႃႈၵၢင်ၸႂ်ၶႃႈဢေႃႈ၊ ပီႈၼွင်ႉၶဝ်ၵေႃႈမႆႈၸႂ်ၶႃႈဢေႃႈ။ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းဢၼ်ဝႃႈ ၵၢၼ်လုၵ်ႉၽိုၼ်ႉ ၵၢၼ်လုၵ်ႉၽိုၼ်ႉ ၵၢၼ်တႅပ်းတတ်း လွင်ႈႁတ်းႁၢၼ် လွင်ႈၸိူဝ်ႉၸၢတ်ႈ လွင်ႈၼႃႈၵၢၼ်ၼၼ်ႉ ဢမ်ႇမီးၸုမ်းလႂ်မေႃႁဵတ်း ဢမ်ႇမီးၸုမ်းလႂ်မေႃၵတ်ႉၶႅၼ်ႇ။ တူၺ်းၼႂ်းမိူင်းတႆးပွတ်းႁွင်ႇၶႃႈ ယၢမ်းလဵဝ်ၵူၺ်းလႃႈ၊ ၵမ်းၵဝ်ႈၵၢင်ႉမၢင်လွႆဝႃႈ၊ ၵမ်းလွႆမၢင်ၵဝ်ႈၵၢင်ႉဝႃႈ၊ ၵမ်းလွႆၵႂႃႇမၢင်သိုၵ်းၶၢင်ဝႃႈ၊ ၵမ်းလွႆႁႅမ်တၢႆပႅတ်ႈသိုၵ်းၶူဝ်းၶဵဝ်ဝႃႈ၊ ၵမ်းသိုၵ်းၵဝ်ႈၵၢင်ႉႁႅမ်တၢႆပႅတ်ႈ ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ၊ ၵမ်းသိုၵ်းၵဝ်ႈၵၢင်ႉၵႂႃႇမတ်ႉပေႃႈမႄႈပူႇၵၢင်ႉပူႇၵႄႇ ဝၢၼ်ႈၼၼ်ႉဢိူင်ႇၼႆႉဝႃႈ၊ ၵမ်း SSPP ၵႂႃႇတီႉၺွပ်းပေႃႉထုပ်ႉၵူၼ်းမိူင်းဝႃႈ။ ဢႃးလူဝ်းလူဝ်း ၸုမ်းသူၼႆႉႁႃႉ တေဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ။ ၸုမ်းသူၸိူဝ်းၼႆႉ တႃႇလၢတ်ႈဝႃႈ ၸႂ်မႃပဵၼ်ယႂ်ႇၼႆလႃႈ။ ပေႃးၵဝ်ၶႃႈလၢတ်ႈတႄႉ မၼ်းသိုဝ်ႈဢိတ်းၶႃႈၼေႃႈ၊ ယႃႇၽိတ်းၸႂ်ၵဝ်ၶႃႈလႄႈ။ ပေႃးဝႃႈၸႂ်မႃပဵၼ်ယႂ်ႇ ပေႃးၼႆၸိုင် သူသမ်ႉတေၽိတ်းၸႂ်ၶႃႈၼေႃႈ။ ၵူၼ်းမိူင်းဢမ်ႇမီးတၢင်းတႃႇတေတေႃႇသူႈ၊ ၵူၼ်းမိူင်းဢမ်ႇမီးတၢင်းႁတ်းႁၢၼ်၊ ၵူၼ်းမိူင်းဢမ်ႇမီးတႃႇတေၶတ်းၶႂၢင်သူလႆႈ၊ သမ်ႉႁဵတ်းႁႂ်ႈၵူၼ်းမိူင်းၼၼ်ႉ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇတႃႇသေႇၼၼ်ႉ ၵဝ်ၶႃႈပေႉလီမိူဝ်ႇလီၸၢၼ်ႈၼႃႈသူ။ သမ်ႉဝႃႈယိပ်းၵွင်ႈၵၢင်ႇ ႁႂ်ႈပဵၼ်ၸဝ်ႈပဵၼ်ၶုၼ် ဢၼ်ဝႃႈၼၼ်ႉ ပဵၼ်ၶုၼ်ဢီႈလီ ပဵၼ်ၶုၼ်ၵိၼ်ၶီႈမီဢွၵ်းဢေႃဝႆႉၶႃႈၼႃႈ။ ဢၼ်ၼႆႉၵေႃႈ ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉႁၢႆၼႆၶႃႈၼေႃႈ၊ တႅမ်ႈတၢင်ႇမိူဝ်ႈၼႂ်းဝၼ်းထီႉ 12 ဝၼ်းၶႃႈၼႃႈ။ ဝႃႈႁိုဝ်လႃႇ SSPP ၶဝ်ၸိုင်ဝႃႈ ပေႃးဢမ်ႇပွႆႇပၼ်ၵူၼ်းမိူင်းၸိူဝ်းထုၵ်ႇသိုၵ်းၵဝ်ႈၵၢင်ႉၺွပ်းဝႆႉၼၼ်ႉ ယူႇတီႈ SSPP တေၺွပ်းပႅတ်ႈ တေၺွပ်းပႅတ်ႈ ၶႄႇၶုတ်းၶမ်းၸိူဝ်းၼၼ်ႉ ပႅတ်ႈမူတ်းမူတ်းၼႆလႃႇ။ ပူၼ်ႉမႃးလၢႆဝၼ်းယဝ်ႉ ၸွမ်းၸွင်ႇၵဝ်ႈၵၢင်ႉပွႆႇမႃးမူတ်းႁိုဝ် ယဝ်ႉႁိုဝ်။ မိူဝ်ႈလဵဝ် SSPP ၸွႆႈထႅမ်ၵူၼ်းမိူင်းၸိူဝ်းၼၼ်ႉ ထိုင်ၶၵ်ႉတွၼ်ႈလႂ်ယဝ်ႉ။ ၵမ်းၼႆႉ သမ်ႉငိၼ်းၶၢဝ်ႇ သိုၵ်းၵဝ်ႈၵၢင်ႉ ၺွပ်းၵူၼ်းမိူင်းလူၺ်ႈ ထၢင်ႇထိူမ်ဝႃႈ ပဵၼ်ၵူၼ်းၸွႆႈထႅမ် SSPP ၼႆသေ ၺွပ်းၵူၼ်းမိူင်းထႅင်ႈယဝ်ႉ။ တၢင်းယိူၼ်ႉၵၼ်ႈတေႃႇ ၸုမ်းဢူၺ်းလီသူၼၼ်ႉ ဝႆႉၸႂ်ယိုၼ်း ၸႂ်ယၢဝ်းလိူဝ်သေဝႆႉတေႃႇတႆးႁဝ်းၼင်ႇၵၼ်တႄႉၼေႃႈ။ ပေႃးပဵၼ်တႆးတႄႉ ဢမ်ႇပႆႇႁတ်းႁၢႆႉ ၵူၼ်းမိူင်းတၢၼ်ႇဢူၺ်းလီသူၵေႃႈ သူႁၢင်ႈႁႅၼ်းသိုၵ်း လိုပ်ႈတိုၵ်း ၸဵမ်လႂ်ယဝ်ႉၵွၼ်ႇ ထၢင်ႇတႄႉ ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉႁၢႆ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်သိုၵ်း SSPP ယၢမ်ႈႁဵတ်းမိူၵ်ႈလိူင်ႇၼိူဝ်မၼ်းၸၢႆးမႃးလႄႈ လွင်ႈတၢင်းပႅတ်ႈလၢႆ လွင်ႈတၢင်းၵႅၵ်ႉၵူၼ်းလူင်ၽူႈႁူဝ်ၼႂ်းမုၵ်ႉၸုမ်း SSPP ၼၼ်ႉ ဢမ်ႇမီးတၢင်းယိူင်းဢၢၼ်း ဢမ်ႇမီးတၢင်းႁတ်းႁၢၼ် ဢမ်ႇမီးတၢင်းႁတ်းႁၢၼ် ဢမ်ႇမီးတၢင်းၵတ်ႉၶႅၼ်ႇသင်သေ ဢဝ်လွင်ႈတၢင်းၵႅၵ်ႉတၢင်းပႅတ်ႈလၢႆ ႁူႉဝႃႈၸင်းပိူၼ်ႈသေ ၶႂ်ႈတီႉၺွပ်း ပေႃႉထုပ်ႉၸႅတ်ႈထၢမ်ၸိူင်ႉၼၼ်ယူႇတႃႇသေႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼႂ်းမုၵ်ႉၸုမ်း SSPP ၼႆႉ ဢမ်ႇမီးလီသေၵေႃႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ မီးပဵၼ်ၵေႃႉ ဢၼ်ဢႃႇၼႃႇမိူၵ်ႈလႄႈ ဢႃႇၼႃႇတိူၵ်ႈၼၼ်ႉ ႁဵတ်းလႆႈတေႃႇၵူၼ်းမိူင်းၸိူင်ႉၼၼ်ၵူၺ်း။ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းၸွမ်းၸိူင်ႉၼႆၼႆၸိုင် ပဵၼ်မႃးၶၢဝ်းယၢမ်း လွင်ႈလီဢိၵ်ႇလွင်ႈၸႃႉၼၼ်ႉ ပဵၼ်လွင်ႈတၢင်း ႁတ်းႁတ်းႁၢၼ်ႁၢၼ် ပဵၼ်ၵၢၼ်ၸိူဝ်ႉၸၢတ်ႈ။ ၵူၺ်းၵႃႈ သူပ်းလၢတ်ႈယဝ်ႉ ဢွၵ်းဢေႃ SSPP ဢမ်ႇယၢမ်ႈမီးသေပွၵ်ႈ။ ပေႃးႁဝ်းဝႃႈ ႁဵတ်းသင်လႄႈ ၵႂႃႇလၢတ်ႈပႃးၸိုဝ်ႈ SSPP ၶူဝ်းၶဵဝ်ယူႇတိၵ်းတိၵ်းလႃႇၼႆ ၵွပ်ႈပိူဝ်ႈဢီႈသင်လႃႇ မိူင်းတႆးပွတ်းႁွင်ႇ ယွၵ်းယွႆးၵွႆၽီယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ယွၼ်ႉၽႂ် ပဵၼ်ယွၼ်ႉၸုမ်းလႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းၶႃႈ လီႁူႉတူဝ်ၵၼ်ၶိုၼ်းၵူႈၵေႃႉယူႇၶႃႈယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 13 2 လိူၼ် ပီ 2026 ၼၼ်ႉထႅင်ႈဢိတ်းၼိုင်ႈၶႃႈၼေႃႈ။ ၵူၼ်းပိုၼ်ႉတီႈဝႃႈ တီႈၸႄႈဝဵင်းၵျွၵ်ႉမႄးၵေႃႈ ၶွင်ႇသီႇသိုၵ်းမၢၼ်ႈ တေၵဵပ်းၵူၼ်း တႃႇႁဵတ်းသိုၵ်း။ ဝၼ်းထီႉ 13 2 လိူၼ် ပီ 2026 သႅဝ်းႁၢၼ် တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်းယဝ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ ႁၢင်ႈႁႅၼ်း တႃႇတေၵဵပ်းၵူၼ်း တႃႇၶဝ်ႈႁၢပ်ႇၵၢၼ်သိုၵ်းၼႆ ၵူၼ်းမိူင်းၵျွၵ်ႉမႄး လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ၶွင်ႇသီႇသိုၵ်းမၢၼ်ႈ လႆႈႁွင်ႉဢဝ် ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇၶဝ် ႁဵတ်းပၢင်ၵုမ်သေ လၢတ်ႈဝႆႉဝႃႈ ႁႂ်ႈႁၢင်ႈႁႅၼ်းဝႆႉပၼ် ၵူၼ်းၸိူဝ်းတေၶဝ်ႈႁၢပ်ႇၵၢၼ်သိုၵ်း ၼႂ်းလိူၼ်ၾႅပ်ႇဝႃႇရီႇ ဝူင်ႈထီႉ 3 ၼႆႉ။ ဝူင်ႈထီႉ 3 ၼႆႉ ၵူၼ်းၸမ်ၸႂ် ၽူႈဢုပ်ႉပိူင်ႇ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵၢၼ်ၵဵပ်းသိုၵ်း ပွၵ်ႈဢွၼ်တၢင်းသုတ်းၼႆႉ ၵူၼ်းၸိူဝ်းယူႇတီႈပွၵ်ႉ 9 ၼႂ်းဝဵင်းတင်းမူတ်း တေလႆႈႁႃၵဵပ်းၵူၼ်းသႂ်ႇပၼ်ၶဝ် တႃႇသၢမ်ၵေႃႉ ၼႆဢေႃႈ။ လႆႈငိၼ်းဝႃႈ ၶဝ်ႁႂ်ႈႁၢင်ႈႁႅၼ်း ၶဝ်ႁႂ်ႈ ယွၼ်းၼွမ်းၶႃႈ တႃႇသၢမ်ၵေႃႉၼႆဢေႃႈ။ လႆႈငိၼ်းဝႃႈ ၶဝ်ႁႂ်ႈႁၢင်ႈႁႅၼ်းၵဵပ်းဝႆႉ တႃႇသၢင်ႈပၼ်ၶဝ် ၼႂ်းဝူင်ႈထူၼ်ႈ 3 လိူၼ်ထီႉ 2 ၼႆႉ ၼႆဢေႃႈ ဝႃႈၼႆ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈၼႆႉ လႆႈၵုမ်းၵမ်လႆႈၶိုၼ်း ၸႄႈဝဵင်းၵျွၵ်ႉမႄး မီးမႃးၶၢဝ်းတၢင်းႁိုင် 4 လိူၼ်ပၢႆယဝ်ႉသေ ၶိုၼ်းတေၵဵပ်းသိုၵ်း ယွၼ်းၼွမ်းၶႃႈ ၶိုၼ်းတေၺွပ်းၵဵပ်းၵူၼ်း တႃႇၶဝ်ႈႁၢပ်ႇၵၢၼ်သိုၵ်း ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ ၶိုၼ်းသိမ်းဢဝ်လႆႈ ဝဵင်းၵျွၵ်ႉမႄး ဢၼ်သိုၵ်းတဢၢင်း TNLA ၶဝ် တိုၵ်းသိမ်း ၵုမ်းၵမ်ဝႆႉၼၼ်ႉ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉ ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၼႂ်းၸႄႈဝဵင်းတၢင်ႉယၢၼ်း ဢၼ်ၶဝ်ၵုမ်းၵမ်ၼၼ်ႉၵေႃႈ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ် တေၵဵပ်းသိုၵ်းမႂ်ႇမိူၼ်ၵၼ်ၼႆ ၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ တေဢဝ် ၶွင်ႇသီႇသိုၵ်းမၢၼ်ႈ ႁဵတ်းဢွၵ်ႇမၢႆမီႈၵဵပ်းသိုၵ်း မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ပီ 2024 ယဝ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ လႆႈတဵၵ်းတဵင်ၵဵပ်းၵူၼ်း ၼုမ်ႇၸၢႆးသေ ၶဝ်ႈႁၢပ်ႇထၢမ်းၵၢၼ် ၼိုင်ႈဝူင်ႈလႂ် ဢမ်ႇယွမ်း 5000 ၵေႃႉ ၼႆယဝ်ႉ။ ယၢမ်းလဵဝ်ၼႆႉ ၶွင်ႇသီႇသိုၵ်းမၢၼ်ႈ လႆႈပူင်သွၼ်ပၼ် ပၢင်သွၼ်သိုၵ်း တေႃႇထိုင် 20 ဝူင်ႈသေ ပၢင်သွၼ်ၵၢၼ်သိုၵ်း 19 ဝူင်ႈ ယဝ်ႉတူဝ်ႈၵႂႃႇယဝ်ႉလႄႈ ဢဵၼ်ႁႅင်းသိုၵ်း ၶွင်ႇသီႇသိုၵ်းမၢၼ်ႈ ၽိူမ်ႉၶိုၼ်ႈမႃးထႅင်ႈ 100,000 ၵေႃႉယဝ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 13 2 လိူၼ် ပီ 2026 ၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပဵၼ်ၸိူင်ႉႁိုဝ်ၵေႃႈလီ ပဵၼ်ၸိူင်ႉႁိုဝ်ၵေႃႈယႃႇ ၵူၺ်းၵႃႈ ပုၼ်ႈတႃႇဢၼ်ပိူၼ်ႈမိပ်ႇငႅၼ်းႁဝ်းယူႇၼႆႉ SSPP ပႆႇပွင်ႇၸႂ်ၵေႃႈ ၶႃႈႁဝ်းဢမ်ႇၸၢင်ႈဝႃႈႁိုဝ်ဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဢူႈသိုပ်ႇသူႁႃႉ၊ ဝႃႉၵေႃႈၵဵပ်းတႆး၊ မၢၼ်ႈၵေႃႈၵဵပ်းတႆး၊ လွႆၵေႃႈၵဵပ်းတႆး၊ ၶၢင်ၵေႃႈၵဵပ်းတႆး၊ မႂ်းၵေႃႈၵဵပ်းတႆး၊ မႂ်းဢမ်ႇလႆႈၵႂႃႇၵဵပ်းၸၢဝ်းၶိူဝ်းပိူၼ်ႈၼႆ။ ဢၼ်ၼႆႉ တၢင်းႁတ်းႁၢၼ်မႂ်း လီဝူၼ်ႉပွင်ႇယဝ်ႉ။ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉၶႂ်ႈသႄႉ၊ လွင်ႈတႄႉဢၼ်သူႁဵတ်းယူႇၼၼ်ႉ မၼ်းဢမ်ႇမီးၽွၼ်းလီသင် တွၼ်ႈတႃႇၵူၼ်းမိူင်းလႄႈ ၸင်ႇလႆႈပဵၼ်မႃးၸိူင်ႉၼႆယဝ်ႉ။ ပၢင်ပဵၼ်ၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်း လႆႈႁၼ်ထိုင်ပုၼ်ႈသုၼ်ႇတူဝ်သေ ဢမ်ႇၶႂ်ႈသႂ်ႇ ဢမ်ႇၶႂ်ႈဢၢပ်ႈပၼ်သူ လွင်ႈပိူင်ပဵၼ်ၼႂ်းၸႄႈဝဵင်းလႂ်ၸႄႈဝဵင်းၼိုင်ႈၵေႃႈလီ။ ၵွပ်ႈပိူဝ်ႈၼၼ်လႄႈ ၽၢႆႇဢုပ်ႉပိူင်ႇၸဝ်ႈၸႄႈဝဵင်းသူၼၼ်ႉ ပဵၼ်ၵူၼ်းၸၼ်ႉတႅမ်ႇလႄႈ ဢမ်ႇမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တေႃႇၵူၼ်းမိူင်းသေဢိတ်း။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တိုၼ်းတေဢမ်ႇယုၵ်ႉယွင်ႈ ဢမ်ႇဢဝ်ၵုင်ႇမုၼ် ၵူၼ်းပႅတ်ႈလၢႆ ၸိူင်ႉၼင်ႇၸုမ်းသူၼၼ်ႉ လႃးလႃးၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉၵေႃႈ သိုၵ်း SSPP တဵၵ်းတဵင်ၵူၼ်းမိူင်းထူၼ်ႈယဝ်ႉၶႃႈ မိူဝ်ႈလဵဝ်။ တင်းသိုၵ်းမၢၼ်ႈၼႆႉ ႁူမ်ႈမိုဝ်းၵၼ်ၼႆၶႃႈ ယွၼ်ႉၼၼ်ၼႃႇ။ ၵႅၵ်ႉတႄႉၵႅၵ်ႉဝႃႈ ၶဝ်ၸိူဝ်းၼႆႉၵေႃႈ ဢလူဝ်း တႃႇတေဢီးလူၵူၼ်းမိူင်းဝႃႈၼၼ် မၼ်းမီးဝၼ်းမၼ်းယဝ်ႉယူဝ်ႉၼေႃႈ။ ပေႃးႁဝ်းမႃးတူၺ်းၸွမ်းပိူင်ပဵၼ်ၸိူင်ႉၼႆတႄႉ ထူၼ်ႈၽီမၼ်းယဝ်ႉၶႃႈ ပီႈၼွင်ႉၶဝ် ႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ပေႃးၶႃႈမႃးလၢတ်ႈလွင်ႈ SSPP ၵေႃႈ ပဵၼ်တၢင်းတိုၵ်ႉတၢင်းတၼ်ၶွင်ၵူၼ်းမိူင်းၶႃႈ ဢမ်ႇမီးၽွၼ်းလီသင်သေဢိတ်း။ ၵွပ်ႈပိူဝ်ႈလွင်ႈဢၼ်ၽွၼ်းလီ ဢၼ်ႁဝ်းလူဝ်ႇလႆႈႁဵတ်း သမ်ႉဢမ်ႇႁဵတ်း၊ ဢၼ်ႁဝ်းဢမ်ႇလူဝ်ႇလီႁဵတ်း သမ်ႉၶတ်းၸႂ်ၶဝ် ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈၸိူင်ႉၼၼ်ၼႆ ၼႂ်းၸုမ်းၶူဝ်းၶဵဝ်ၼႆႉ တေလႆႈဝႃႈ ပဵၼ်ဢၼ်တူၵ်းတႅမ်ႇ ဢမ်ႇမီးၸုမ်းလႂ်တူၵ်းတႅမ်ႇမိူၼ်သိုၵ်းၶူဝ်းၶဵဝ်ယဝ်ႉၼႆၶႃႈၼေႃႈ။ ၶၢဝ်ႇငၢဝ်းၸိူဝ်းၼႆႉၵေႃႈ ပဵၼ်လွင်ႈတၢင်းဢၼ်ၶၢဝ်ႇငၢဝ်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် လႆႈထူပ်းလႆႈႁၼ် လႆႈမႅၼ်ႈဢၼ်ၶၢဝ်းယၢမ်းလိူတ်ႈမႆႈၼၼ်ႉယူႇတႃႇသေႇၼႆ ၶႃႈႁဝ်းပဵၼ်ၵူၼ်းမိူင်းၵေႃႉၼိုင်ႈလႄႈ လႆႈဢွၵ်ႇမႃးတိုၵ်းသူၼ်းပၼ်တၢင်းႁၼ်ထိုင်ၸိူင်ႉၼႆၼႆႉ ဢၼ်ၶဝ်ၵေႃႈတေၸင်းတႄႉတႄႉ လၢတ်ႈမႃးလၢႆပွၵ်ႈလၢႆၵမ်းဝႃႈ တေႁႅမ်တၢႆပႅတ်ႈပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈၼႆၵေႃႈ ဝႃႈယူႇတိၵ်းတိၵ်း။ ၵဝ်ၶႃႈၸၢႆးဝၼ်း တိုၼ်းဢမ်ႇၵူဝ်သင်။ ၼႂ်းဝၼ်းမိူဝ်ႈၼႆႉ ၽႂ်ႁဵတ်းလီၵေႃႈ မၼ်းတေလႆႈလီ၊ ၽႂ်ႁဵတ်းဢမ်ႇလီၵေႃႈ မၼ်းတိုၼ်းတေလႆႈႁၢႆႉ။ ဢၼ်ၼႆႉႁူႉပွင်ႇၵၼ်ဝႆးဝႆးသေၵမ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ပွတ်းပွတ်းၶၢဝ်းယၢမ်းဢွၼ်ႇလၢႆးသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။